ၸဝ်ႈလီၶႃႈ ၼႆဝႃႈ။ ဢၼ်ပဵၼ်ၽူႈၵိူတ်ႇၽၢၵ်ႈၸဝ်ႈႁဝ်း သၼ်ႇၼမထေႇၼၼ်ႉဢေႃႈ ၼႆ။ မိူဝ်ႈၽြႃးပဵၼ်ၸဝ်ႈမီးၼႆၵေႃႈ မၼ်းၵေႃႈၸႂ်ယႂ်ႇၽြႃးပဵၼ်ၸဝ်ႈႁေ မၼ်းဝႆႉၼႃႈလီတေႃႇရႁၢၼ်းၶဝ်ၸဝ်ႈသေပွၵ်ႈ ဝႃႈယၢပ်ႇတိုဝ်ႉၵႂၢမ်းၼႆ။ ဝၢႆးၽြႃးပဵၼ်ၸဝ်ႈမီးယဝ်ႉၼႆ ႁဝ်းတေလႆႈႁဵတ်းႁိုဝ်တီႈမၼ်းၶႃႈၼႆ။ ၽြႃးပဵၼ်ၸဝ်ႈ သၼ်ႇၼၼႆႉ မၼ်းၵေႃႈႁၵ်ႉၵဝ်ၼႃႇလႄႈ မၼ်းမီးၸႂ်မၼ်ႇၼ ႁဵၼ်းသုင်ဝႆႉဢိူဝ်ႈၼႆ ၵွပ်ႈပိူဝ်ႈၸိူင်ႉၼႆ ပေႃးၵဝ်ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇယဝ်ႉၼႆ သူတေလႆႈပၼ်မၼ်း ပြမ်ႇမတၼ်ႇ ပြမ်ႇမတၼ်ႇတၼႆႉ တေလႆႈပၼ်မၼ်းတၢမ်ႇၵႅဝ်ႈဢၼ်ၼႆႉ တၢမ်ႇၵႅဝ်ႈတၢမ်ႇမျၢတ်ႈၼႆႉ တေလႆႈႁဵတ်းႁိုဝ်ၶႃႈၼႆ။ တၢမ်ႇၵႅဝ်ႈဢၼ်ၵဝ်ၽြႃးပဵၼ်ၸဝ်ႈပၼ်ဝႆႉၼၼ်ႉ ပေႃးဝႃႈမၼ်းမႃးၸူးသူၸဝ်ႈၼႆ ယႃႇပေလၢတ်ႈတေႃႇမၼ်းသေၵေႃႉ၊ မၼ်းမႃးဢုပ်ႇသူၼႆ သူယႃႇပေလၢတ်ႈတေႃႇ ယႃႇပေၼင်ႇႁိုဝ်မၼ်းဝႃႈ ဝႆႉဢုပဵၵ်ႉၶႃႇပဵၼ်မၼ်းမူတ်းမူတ်း ရႁၢၼ်းတင်းသဵင်ႈၼႆ။ ဢေႃႈ ၼႆ ၸဝ်ႈၼၼ်ႇတႃႇၵေႃႈ လၢတ်ႈပၼ်ရႁၢၼ်းၶဝ်ဢေႃႈ။ ၵမ်းၼႆႉ ၽိူဝ်ႇၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇယဝ်ႉၼႆ မၼ်းၵေႃႈဢမ်ႇၸၢင်ႈၸႂ်ယႂ်ႇၽႂ်ဢေႃႈ ၵေႃႈလၢတ်ႈတေႃႇရႁၢၼ်းၶဝ် ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇယဝ်ႉၼေႃႈၼႆ ပိူၼ်ႈဝၢႆႇၼႃႈပႅတ်ႈမၼ်း ပိူၼ်ႈလၢတ်ႈတေႃႇမၼ်းၼႃႇ။ ပေႃးပိူၼ်ႈဢုပ်ႇၵၼ်ပဵၼ်ၽုင်ပဵၼ်ၽုင် ပေႃးသၼ်ႇၼၵႂႃႇယဝ်ႉၼႆ ပိူၼ်ႈပၢႆႈပႅတ်ႈလႄႈ ဢဝ်ပဵၼ်သၼ်ႇၼပၢင်ယၢႆႈၼႆဝႃႈၼႆၼႃႇ။ ၵူၼ်းမၢင်ၸိူဝ်းပဵၼ်ၼၼ် မိူဝ်ႈပေႃးၶဝ်ၵႂႃႇ ပိူၼ်ႈပၢႆႈပႅတ်ႈမူတ်းလႄႈ ပဵၼ်ပၢင်ယၢႆႈပႅတ်ႈလႄႈ ႁဵတ်းသင်ပိူၼ်ႈလၢတ်ႈတေႃႇၵဝ်ဢေႈၼႆ ၸႂ်လႄႈၵႂႃႇၸူးၸဝ်ႈဢၼၼ်ႇတႃႇ ႁဵတ်းသင်ႁူႉၶႃႈ ရႁၢၼ်းၶဝ်ၼႆႉ ၽၢႆႇသိုဝ်ႈၽြႃးပဵၼ်ၸဝ်ႈမီး ပိူၼ်ႈၸႂ်လဵၵ်ႉၼႆ ၵႂႃႇၸူးၸဝ်ႈလႂ်ၵေႃႈ ပိူၼ်ႈပၢႆႈပႅတ်ႈတိၵ်းတိၵ်းၼႆ။ ၼၼ်ႉပိူၼ်ႈထွမ်ႇၵႂၢမ်းၽြႃးပဵၼ်ၸဝ်ႈၼႆ ႁဵတ်းႁိုဝ်ၼႆ ၽြႃးပဵၼ်ၸဝ်ႈပၼ်တၢမ်ႇမႂ်းၸဝ်ႈဝႃႈ မႂ်းၸဝ်ႈႁႅင်း ဝႃႈယၢပ်ႇတေႃႇရႁၢၼ်းၶဝ်ၼႄႇ ၼႆ တီႈလဵဝ်ပိူၼ်ႈၼင်ႇႁိုဝ်မႂ်းဢမ်ႇၸႂ်ႈၸႃႉၼႆ။ ဢေႃႈ ၼႆ ၽြႃးပဵၼ်ၸဝ်ႈပၼ်ၸိူင်ႉႁိုဝ် ပၼ်မႂ်း ပြမ်ႇမတၼ်ႇၼႆ မၼ်းယိၼ်းၶေႃႈၵႂၢမ်းမၼ်းၼၼ်ႉ ထိုင်ၸႂ်မၼ်းလႃႈ မၼ်းတၢႆလိုမ်းတၼ်းသၢမ်ပွၵ်ႈဢႃႈ။ ဢေႃႈ ၽြႃးပဵၼ်ၸဝ်ႈပၼ်ၵဝ်တၢမ်ႇဢၼ်ၼႆႉဝႃႈၼႆ တၢႆလိုမ်းတင်းသၢမ်ပွၵ်ႈ။ ႁဵတ်းသင်ၼႆ တၢမ်ႇဢုပဵၵ်ႉၶႃႇၼႆႉ မၼ်းၼၵ်းသေပိူၼ်ႈၼႆ။ မီးပွၵ်ႈၼိုင်ႈ ၽြႃးပဵၼ်ၸဝ်ႈၵႂႃႇၽႅဝ်တီႈမိူင်းမေႃမႃႉတီႈၼိုင်ႈ။ မေႃမႃႉၼႆႉ မၼ်းသွၼ်မႃႉၼႆႉ ႁႂ်ႈၵႃႈၵေႃႈမေႃ ႁႂ်ႈဝႅၼ်ၵေႃႈမေႃ ႁႂ်ႈၶုပ်းၵေႃႈမေႃမႃႉ သွၼ်ၶႅၼ်ႇၼႃႇ။ ၽြႃးပဵၼ်ၸဝ်ႈထၢမ်မၼ်း မေႃမႃႉ မႂ်းသွၼ်မႃႉၼႆႉ သွၼ်လႆႈၵူႈတူဝ်ယူႇႁႃႉ ၸိုဝ်ႈသဵင်မႂ်းယႂ်ႇပိူဝ်ႈၼၼ်ၼႆ။ မၼ်းဝႃႈ ဢမ်ႇလႆႈၶႃႈဝႃႈ။ တူဝ်ဢၼ်မႂ်းသွၼ်လႆႈၼၼ်ႉၵေႃႈ မီးဝႃႈ မီးဢေႃႈၼႆ။ မႂ်းသမ်ႉႁဵတ်းႁိုဝ်ၵႂႃႇၼႆ ဢမ်ႇပၼ်သရေႇလူႉၼႆဝႃႈ။ တူဝ်ဢၼ်သွၼ်လႆႈၼၼ်ႉ ၶႃႈႁႅမ်တၢႆပႅတ်ႈလႄႈၼႆဝႃႈ။ ဢေႃႈ လီယဝ်ႉ။ မၼ်းၶိုၼ်းထၢမ်ၽြႃးပဵၼ်ၸဝ်ႈ တီႈၶႃႈ ၸဝ်ႈၵေႃႈသင်ႇသွၼ်တပႄးၼႆႉ ၶႅၼ်ႇၼႄ လႆႈငိၼ်းၶၢဝ်ႇၸိူင်ႉၼႆ။ ဢေႃႈ တပႄးၸဝ်ႈ ဢၼ်သွၼ်လႆႈၼၼ်ႉ ၸွင်ႇမီး မီးဢေႃႈ မီးဢေႃႈ ၽြႃးပဵၼ်ၸဝ်ႈ။ ပေႃးမီးၼႆ ၸဝ်ႈသမ်ႉႁဵတ်းႁိုဝ်ပႅတ်ႈလႃႇ။ ၽြႃးပဵၼ်ၸဝ်ႈဝႃႈ ၵဝ်ႁႅမ်တၢႆပႅတ်ႈလႄႈ ဝႃႈၸိူင်ႉၼႆ။ ၸဝ်ႈၶဝ်ၼႆႉ ပႃႇၼႃႇတိပၢတ်ႈဢၼ်ဝႃႈၼၼ်ႉ သတ်းတူဝ်ၸႂ်ပိူၼ်ႈတၢႆၼၼ်ႉ ဢမ်ႇႁဵတ်းၼႆ လႆႈဢဝ်တၢႆၸဝ်ႈၼၼ်ႉ ႁဵတ်းႁိုဝ်ဝႃႈ မေႃမႃႉၼႆႉထၢမ်။ ၽြႃးပဵၼ်ၸဝ်ႈဝႃႈ လႆႈၵဝ်ဢဝ်တၢႆတပႄးဢၼ်ဝႃႈၼၼ်ႉလႄႈ ၵဝ်ဝႆႉဢုပဵၵ်ႉၶႃႇပႅတ်ႈဝႃႈၼႆ။ ဝႆႉသင်ပႅတ်ႈၵေႃႈ မိူၼ်ၼင်ႇသၼ်ႇတႃႉၼႆႉ သင်ႇၶႃႇၸဝ်ႈၶဝ်ႁႅမ်မၼ်းတၢႆဢဝ်ၼၼ်ႉ ၼၼ်ႉဝႆႉဢုပဵၵ်ႉၶႃႇပႅတ်ႈ ၽႂ်ၵေႃႈဢမ်ႇၼင်ႇႁိုဝ်မၼ်း။ မၼ်းၵေႃႈဝႃႈ ဢေႃႈ ၵဝ်လႆႈၽိတ်းသင်ႇၶႃႇမႃးယဝ်ႉၼႆ ၼႂ်းၸႂ်မၼ်းၸင်ႇယွမ်းတႄႉတႄႉဝႃႈဝႃႈ ၵႂႃႇၵၼ်ႇတေႃး ၸဝ်ႈဢႃႇၼၼ်ႇတႃႇၸဝ်ႈတီႈၶႃႈ ၶႃႈၽိတ်းဢေႃႈ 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 ၶႃႈတွင်းပၢၼ်ႇယႂ်ႇယႂ်ႇၼမ်ၼမ် ၶႃႈပၢၵ်ႇၵၼ်ႇတေႃး ႁဵင်ၵၼ်ႇတေႃး မိုၼ်ႇၵၼ်ႇတေႃး သႅၼ်ၵၼ်ႇတေႃး လၢၼ်ႉၵၼ်ႇတေႃးၶႃႈၼႆ ယွၼ်းၵၼ်ႇတေႃး မႃႇၼမၼ်းၸင်ႇၵူတ်းၵႂႃႇ။ ၸဝ်ႈဢႃႇၼၼ်ႇတႃႇဝႃႈ ႁေႃးတြႃးပရိၸ်ႉၸသမုပ်ႉပၢတ်ႈပၼ်မၼ်းၼႆ ႁႂ်ႈမၼ်းၸင်ႇၶတ်းၸႂ်တြႃး မၢၼ်ႇမၼ်းမီးယဝ်ႉၼႆၵေႃႈ ဝၢႆးမႃး မၼ်းၸင်ႇလႆႈပဵၼ်ရႁၼ်းတႃႇၵႂႃႇၼႆၼေႃႈ။ တႄႇဝႃႈ မိူဝ်ႈတိုၵ်ႉမီး မၢၼ်ႇမႃႇၼၼၼ်ႉၼႆ သၼ်ႇၼမထေႇလႄႈသင် ဢၼုရုတ်ႉထႃႇလႄႈသင်ၼႆ ၸွင်ႇၶဝ်ၸဝ်ႈလႆႈတြႃး လႆႈ မိူဝ်ႈလႂ်ပူတ်းပႅတ်ႈယဝ်ႉၼႆ ၸင်ႇလႆႈၸၢင်ႈလႆႈ။ ၸင်ႇဝႃႈ ႁဝ်းမႃးႁဵတ်း ယေႃးၵီႇမႃးၶတ်းၸႂ်ၵၢၼ်တြႃးၼၼ်ႉၵေႃႈ မၢၼ်ႇမႃႇၼႁဝ်းၼႆႉတႄႉၵေႃႈ မီးယူႇ ၵူၺ်းၵႃႈ ဢၼ်ၼၼ်ႉ တေဢမ်ႇဢဝ်ႁဝ်းၶိုၼ်ႈယႂ်ႇလႆႈ။ ၸွင်ႇလႆႈဢဝ်ႁဝ်းၶိုၼ်ႈယႂ်ႇလႆႈ ဢဝ်ၶိုၼ်ႈယႂ်ႇလႆႈ ၸၢင်ႈဢဝ်ႁဝ်းတူၵ်းတႅမ်ႇဝႃႈ။ ပေႃးဢဝ်ၵႂၢမ်းၸၢႆးမူးဝႃႈ မၢၼ်ႇမႃႇၼၼႆႉ ၸၢင်ႈဢဝ်ပီႈၵူၼ်းၸႃႉၶဝ်တူၵ်းတႅမ်ႇၼႆ ဝႃႈၼၼ်ႁိုဝ်။ ၵွပ်ႈပိူဝ်ႈၸိူင်ႉၼႆ ႁဝ်းယႃႇပေဝႆႉမၢၼ်ႇမႃႇၼႁဝ်း မႃးႁဵတ်းၵၢၼ်တြႃးၼႆႉ ထၢတ်ႈၸႂ်ႁဝ်းပဵၼ်ႁိုဝ်မႃးၼႆၵေႃႈ ႁဝ်းႁဵဝ်ႇတူၺ်းတူဝ်ႁဝ်း ႁဝ်းတေလႆႈဢဝ်တြႃးဝႃႈ ယႃႇပေဢဝ်တၢင်းမေႃႁဝ်းၼႆဝႃႈ။ ပေႃးဢဝ်မေႃႁဝ်းမႃးႁၢမ်းတြႃးလႄႈ ႁဵတ်းႁိုဝ်ၵေႃႈ မၼ်းဢမ်ႇၸၢင်ႈလႆႈတြႃး ယူႇမႃမိူင်းယႂ်ႇၼိုင်ႈ ၵူၼ်းလွင်ႈပဵၼ်ႁင်းၵူၺ်းဝႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၼႃႇ။ ဢွၼ်ၵၼ်သိုပ်ႇၶတ်းၸႂ်ၵၢၼ်တြႃးၵႂႃႇ ဝႆႉယွၼ်ႇမႃႇၼႁဝ်းဢေႈ။ ႁႂ်ႈတူၺ်းသၽေႃးပဵၼ်ပဵၼ် လူႉလူႉ တီႈၼႂ်းတူဝ်ႁဝ်း သၢၼ်ပဵၼ်ပဵၼ် မွၼ်းၽွၼ်းၼႆ ၶတ်းၸႂ်ယိူၼ်ႉတူၺ်း။ ပေႃးႁဝ်းယိူၼ်ႉလႆႈၼႆၵေႃႈ မၼ်းတေၸၢင်ႈလႆႈယူႇၼႆ ႁဝ်းပွင်ႇၸႅင်ႈပဵၼ်လူႉ ၼိူဝ်တူဝ်သိုဝ်ႈၽႂ်တၼ်းမၼ်းၼႆ ၶတ်းၸႂ်ၵၢၼ်တြႃးၵႂႃႇၼႆၵေႃႈ ႁဝ်းလႆႈၸဵဝ်းထူပ်းၺႃးၵၼ် ႁၼ်ၵၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။